မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဝၼ်းလူၵ်ႈလုမ်ႈၾႃႉၵမ်ႇၽႃႇသုတ်းသဵင်ႈ ဝႃႈၸိူင်ႉၼင်ႇၼႆလႄႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းႁူဝ်ၶေႃႈၶၢဝ်ႇဢၼ်ၼႆႉၵေႃႈ မိူၼ်ႁၢင်ႈဝႃႈတေလီတူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ဢဝ်လူး လီၶႂ်ႈၶူဝ်ၼႃႇ လႃႈလီႈလၢတ်ႈၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ တေၶႂ်ႈယွၼ်းလၢတ်ႈဝႃႈ မၼ်းပဵၼ်ဢၼ်ၾၢႆႇပၢႆးၸၢႆးၶဝ် ပိူၼ်ႈလႆႈၵဵပ်းႁွမ်တွမ်ၸူႉၶေႃႈမုၼ်းသေၵေႃႈ လႆႈဢဝ်မႃးပိုၼ်ၽႄႈဝႆႉၼႆၶႃႈၼေႃႈ။ ဢၼ်ၼႂ်းၼၼ်ႉၵေႃႈ ပႃးတင်း ၼႃႇသႃႇၶႃႈၼေႃႈ ၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၸွမ်းၵၼ်ၼႆၶႃႈၼႃႇ။ မၼ်းတေမီးယူႇသွင်တွၼ်ႈၼႆၶႃႈၼႃႇ။ တွၼ်ႈထီႉၼိုင်ႈၼႆႉ ပူၼ်ႉမႃးမိူဝ်ႈဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၶူၼ်ႉၶႂႃႉၵေႃႉၼိုင်ႈၶႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽႄႈ ၵဵဝ်ႇလူၺ်ႈလွင်ႈဢၼ်ၶဝ်လႆႈၵဵပ်းႁွမ်တွမ်ၸူႉဝႆႉ ၶေႃႈမုၼ်း လွင်ႈတၢင်းယုမ်ႇယမ်ဝႃႈ လူၵ်ႈလုမ်ႈၾႃႉၼႆႉ မၼ်းၸမ်ထိုင် ၶိင်ႇၶၢဝ်းယၢမ်းဢၼ်တေတႄႇသုတ်းသဵင်ႈယဝ်ႉႁိုဝ် ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်လၢတ်ႈဝႃႈ မၼုတ်ႉသႃႉ တူဝ်မီးၸႂ် ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉတႄႉၵေႃႈၼႆ မၼ်းၸၢင်ႈတေယၢပ်ႇၽိုတ်ႇၵိၼ်းၸႂ်မႃးတိၵ်းတိၵ်းသေၵေႃႈ တေမီးလွင်ႈၶဵင်ႇတႃႉတိူဝ်းၼမ်မႃးၼႆၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈသင် ပႃးၸဵမ်လွင်ႈသၽႃႇဝသိင်ႇဝႅတ်ႉလွမ်ႉ လႆႈၸိူဝ်းၼႆႉႁဵတ်းၼႆၶႃႈဢေႃႈ။ ၼႂ်းလူၵ်ႈလုမ်ႈၾႃႉၼႆႉၶႃႈ မၼ်းၵေႃႈမီးၵူၼ်းယူႇဢမ်ႇဢေႇၶႃႈၼႃႇ တီႈဢၼ်ပၵ်းၸႂ် သူၼ်ၸႂ်ဝူၼ်ႉ ၵဵဝ်ႇၵပ်းလူၺ်ႈလွင်ႈဝၼ်းလူၵ်ႈလုမ်ႈၾႃႉ ဝၼ်းၵမ်ႇၽႃႇသုတ်းသဵင်ႈသေၵေႃႈ ဢွၼ်ၵၼ်ႁၢင်ႈႁႅၼ်း ႁပ်ႉမိုဝ်းဝႆႉယူႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ ဝူၼ်ႉၼၵ်းၸႂ်ၶႃႈၼေႃႈဝႃႈ ပေႃးဝႃႈ ၵမ်ႇၽႃႇသုတ်းသဵင်ႈ လူၵ်ႈလုမ်ႈၾႃႉၼႆႉ ပဵၼ်ၵႂႃႇသေမဵဝ်းမဵဝ်းၼႆႉ တေပဵၼ်ၸိူင်ႉႁိုဝ်လႃႇ ၼႂ်းၽဝၸၢတ်ႈပၢၼ်ႁဝ်းၼႆႉ ႁဵတ်းၸိူင်ႉၼႆႁဵဝ်ႇၵေႃႈ ဢွၼ်ၵၼ်ၼၵ်းၸႂ် သမ်ႉပေႃးဝူၼ်ႉၼမ်လူင်ဝႆႉ ႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ တွၼ်ႈတႃႇၵူၼ်းမၢင်ၵေႃႉတႄႉၵေႃႈဝႃႈ ဢမ်ႇဝူၼ်ႉၼမ် ဢမ်ႇပဵၼ်သင်ၼၼ်ႉၶႃႈၼႃႇ။ ၶဝ်ၵေႃႈဝႃႈ သင်ဝႃႈပဵၼ်သင်မႃးသေမဵဝ်းမဵဝ်းၵေႃႈ မၼ်းၸႂ်ႈလႄႈဝႃႈ မီးႁဝ်းၵေႃႉလဵဝ်ၵူၺ်း ၵူၼ်းတင်းၵမ်ႇၽႃႇႁဵတ်းၼႆ။ မၢင်ၵေႃႉၵေႃႈ ယင်းမီးလွင်ႈတၢင်းယုမ်ႇယမ်ဝႃႈ ဢမ်ႇလီၵပ်းလီတႅၵ်ႈ သင်ဝႃႈၵမ်ႇၽႃႇၼႆႉ မၼ်းၵွၼ်ႇပင်းလူႉလႅဝ်ၵႂႃႇ ပေႃးဝႃႈၼႆၸိုင် မၼ်းယင်းတေၸၢင်ႈတႄႇၶိုၼ်းလွင်ႈမႂ်ႇမႂ်ႇ ဢၼ်တိူဝ်းလီလိူဝ်ၼႆႉၵေႃႈ ၸၢင်ႈပဵၼ်လႆႈႁဵတ်းၼႆၼေႃႈ။ မၢင်ၵေႃႉၶဝ်ၵေႃႈဝႃႈႁဵတ်းၼႆၼႆၶႃႈ။ မိူဝ်ႈၽွင်းပီ 1960 ၼၼ်ႉၶႃႈ ၵေႃႈမီးၽူႈၶူၼ်ႉၶႂႃႉလဵပ်ႈႁဵၼ်းၸၢဝ်းဢေႃးသတြေးလီးယႃးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ႁၢႆးၾွၼ်း ၾိတ်ႉသတိူဝ်ႇ ၼႆၶႃႈ။ ၶဝ်ၼႆႉၵေႃႈ လႆႈၶူၼ်ႉၶႂႃႉလဵပ်ႈႁဵၼ်းသေၵေႃႈ လႆႈပိုၼ်ၽႄႈ လွင်ႈတီႈဢၼ်ၶဝ်လႆႈလဵပ်ႈႁဵၼ်းဝႆႉၼၼ်ႉၼႆၶႃႈၼေႃႈ။ ၶဝ်ၼႆႉၵေႃႈ မႃးတွၵ်ႇတူၺ်းၼၼ်ႉၶႃႈၼေႃႈ ၶိင်ႇၶၢဝ်းယၢမ်းဢၼ်မၼုတ်ႉသႃႉၵူၼ်းႁဝ်းၶႃႈ တေၸၢင်ႈယူႇၵႂႃႇလႆႈၼႂ်းလူၵ်ႈလုမ်ႈၾႃႉၵမ်ႇၽႃႇလူင်ၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၶဝ်တႄႉၵေႃႈလၢတ်ႈဝႃႈ ၶၢဝ်းယၢမ်းတႄႉၵေႃႈ မၼ်းၵေႃႈဢမ်ႇလႆႈၵိုတ်းၼမ်ၵႃႈႁိုဝ်ယဝ်ႉ တွၼ်ႈတႃႇမၼုတ်ႉသႃႉၵူၼ်းႁဝ်းၶႃႈ တေၸၢင်ႈၸႂ်ႉတိုဝ်း ၽဝၸၢတ်ႈပၢၼ်ၵႂႃႇလႆႈၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ၶဝ်ၶူၼ်ႉၶႂႃႉသေၵေႃႈ တၵ်ႉၼၢႆဝႃႈ မိူဝ်ႈလဵဝ်ၼႆႉၼႆၶႃႈဝႃႈ လွင်ႈၶွင်ႉၶမ်လႄႈ လွင်ႈၶဵင်ႇတႃႉလူင်ႁႅင်းႁႅင်းၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ၵူၼ်းၼႆႉဝႃႈ ၵူၼ်းႁဝ်းၼႆႉ ၵိူတ်ႇဢွၵ်ႇမႃးၼႆႉ မၼ်းၼမ်ႁႅင်းၼႃႇ ႁဵတ်းၸိူင်ႉၼႆၼႆၶႃႈဢေႃႈၼေႃႈ။ ႁႅဝ်လႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၶွင်ၽေးသၽႃႇဝၼႆႉၵေႃႈ မၼ်းၵေႃႈတိူဝ်းႁၢဝ်ႈႁႅင်းမႃးဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢမ်ႇဝႃႈတေပဵၼ်ၽေးသၽႃႇဝ ဢၼ်ပဵၼ်ႁင်းၵူၺ်းၵေႃႉလဵဝ်ၵေႃႈလႄႈသင် ၽေးသၽႃႇဝ ဢၼ်မႃးလူၺ်ႈၼမ်ႉမိုဝ်းၶွင်မၼုတ်ႉသႃႉၵူၼ်းႁဝ်းၶႃႈ ဢၼ်ႁဵတ်းပဵၼ် ႁဵတ်းၼႆၼႃႇၼေႃႈ။ မၼ်းၸင်ႇဝႃႈ ၵူၼ်းၼႆႉ ယႃႉပႃႇမႆႉပႃႇထိူၼ်ႇ ယႃႉသၽႃႇဝသိင်ႇဝႅတ်ႉလွမ်ႉ ႁႅဝ်ၵေႃႈ ႁဵတ်းႁႂ်ႈသၽႃႇဝသိင်ႇဝႅတ်ႉလွမ်ႉၼႆႉ ၶိုၼ်းႁဵတ်းတီႈၵူၼ်းၶိုၼ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ သဵၼ်ႈသၢႆမၢႆႁူဝ်ၼပ်ႉၵူၼ်းႁဝ်းၶႃႈၼႆႉၵေႃႈ သမ်ႉတိူဝ်းၶိုၼ်ႈမႃး တိူဝ်းၶိုၼ်ႈမႃး ႁဵတ်းၼႆယူႇတိၵ်းတိၵ်းႁဵတ်းလႄႈ မၼ်းတေၸၢင်ႈထိုင်ၶၼ်ႈတီႈဝႃႈ လူၵ်ႈလုမ်ႈၾႃႉလူင်ၼႆႉ ႁပ်ႉဝႆႉ ဢမ်ႇပေႉယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၵေႃႉၼႆႉၵေႃႈ လၢတ်ႈၼႄထႅင်ႈဝႃႈ ဢၼႃႇၵၢတ်ႈ လုၵ်ႈလၢၼ်မိူဝ်းၼႃႈတႄႉၵေႃႈ ပဵၼ်လွင်ႈတီႈဢၼ်လီၼၵ်းၸႂ်ဝႆႉယူႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းၼမ်ႁႅင်းၼႃႇၼႆႁေလႄႈ ၵူၼ်းသမ်ႇသႅၼ်းပိူၵ်ႇၼႆႉ မၼ်းၵေႃႈလႆႈႁိမ်ၵၼ်မူတ်း ဢိပ်းၵၼ်မူတ်း မၼ်းယၢပ်ႇၽိုတ်ႇမူတ်း သင်သင်ၸိူင်ႉၼင်ႇၼႆ ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈ ယင်းလၢတ်ႈထႅင်ႈဝႃႈ ဝၼ်းဢၼ်ၵမ်ႇၽႃႇသုတ်းသဵင်ႈၼႆႉ တေၸၢင်ႈပဵၼ်လႆႈ ၼႂ်းပီ 2026 ၼႆၶႃႈဝႃႈ ဝၼ်းထီႉ 13 လိူၼ်ထူၼ်ႈ 11 ပီ 2026 ၼႆၶႃႈ လႄႈၵေႃႈ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မၢင်ၵေႃႉၼႆႉ ပိူၼ်ႈၵေႃႈယုမ်ႇယူႇ မၢင်ၵေႃႉၵေႃႈယုမ်ႇဢိတ်းၼိုင်ႈ မၢင်ၵေႃႉၵေႃႈဢမ်ႇယုမ်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇသၼုၵ်ႉဢွၵ်ႇဝႆႉ ႁဵတ်းၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈသမ်ႉတေဢွၼ်ၵၼ်မႃးထွမ်ႇတူၺ်း တၢင်းၾၢႆႇၼႃႇသႃႇ သမ်ႉဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉၵေႃႈ မိူဝ်ႈဝၼ်းထီႉ 23 လိူၼ် လိူၼ်ထူၼ်ႈ 9 ပီ 2025 တီႈပူၼ်ႉမႃးၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈဝႃႈ တၢင်းၾၢႆႇၼႃႇသႃႇၶႃႈၼႃႇ ၾၢႆႇၶူၼ်ႉၶႂႃႉဢႃႇၵႃႇသၵၢင်ႁၢဝ်ၶဝ် ၶဝ်ႁွင်ႉဝႃႈ လွင်ႈၶူၼ်ႉၶႂႃႉၵဵဝ်ႇၵပ်းလူၺ်ႈလွင်ႈလူၵ်ႈၼႆႉၶႃႈၼႃႇ ၶဝ်ႁွင်ႉဝႃႈ သုပ်ႉပိူဝ်ႇၶွမ်ႇပိဝ်ႇတိူဝ်ႇ ၶွင်ၼႃႇသႃႇ ဢၼ်ႁူမ်ႈမိုဝ်းၵၼ်တင်းၸၼ်ႉၸွမ် ထူဝ်ႇႁူဝ်ႇ ယူႇၼီႇဝႃႇသီႇတီႇ ၶွင်ၸပၢၼ်ႇၶႃႈ။ ၶဝ်ၼႆႉၵေႃႈ လႆႈမႃးၶူၼ်ႉၶႂႃႉၵဵပ်းႁွမ်တွမ်ၸုၶေႃႈမုၼ်းသေၵေႃႈ တွၵ်ႇဝၼ်းဢၼ်ၵမ်ႇၽႃႇသုတ်းသဵင်ႈ ႁဵတ်းၸိူင်ႉၼႆဢေႃႈ။ ႁႅဝ်ၵေႃႈ ၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ်ဝႃႈ လူၵ်ႈလုမ်ႈၾႃႉၶွင်ၵူၼ်းႁဝ်းၶႃႈၼႆႉ တေၸၢင်ႈႁၵ်ႉသႃသၽႃႇဝသိင်ႇဝႅတ်ႉလွမ်ႉ ဢၼ်တူဝ်မီးၸႂ်သတ်ႉတဝႃႇ မၼုတ်ႉသႃႉၵူၼ်းႁဝ်းၶႃႈ ၸၢင်ႈယူႇသၢင်ႈသဝ်းဝႆႉလႆႈၼႆႉ ထႅင်ႈ 1000 လၢၼ်ႉပီၵႃႈၼၼ်ႉၵူၺ်းၼႆၶႃႈဢေႃႈ။ သိုပ်ႇၼၼ်ႉၼႆၵေႃႈ မၼ်းၵေႃႈတေႁၢဝ်ႈၵျၢမ်းမႃးတႄႉတႄႉဝႃႈဝႃႈသေလႄႈ မၼ်းပဵၼ်ပိုၼ်ႉတီႈဢၼ်မၼုတ်ႉသႃႉၵူၼ်းၼႆႉ ဢမ်ႇၸၢင်ႈယူႇယဝ်ႉၼႃႇၼေႃႈ ဢမ်ႇၵိုင်ႇတၢၼ်ႇဢၼ်မၼုတ်ႉသႃႉတေၸၢင်ႈယူႇသၢင်ႈသဝ်းလႆႈယဝ်ႉ ၶဝ်ဝႃႈဝႆႉႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ လွင်ႈၶူၼ်ႉၶႂႃႉၼႆႉတႄႉၵေႃႈ မၼ်းၼႄႁႂ်ႈႁၼ်ဝႃႈ ဢၼ်လုၵ်ႈတႃဝၼ်းၼႆႉၶႃႈၼႃႇ ဢႃႇယုယႂ်ႇမႃးတိၵ်းတိၵ်းယဝ်ႉႁဵတ်းၼႆ လုၵ်ႈတႃဝၼ်းၼႆႉ မၼ်းၵေႃႈလႆႈပွႆႇဢွၵ်ႇလွင်ႈႁွၼ်ႉမႆႈမႃးတိၵ်းတိၵ်းၼႆၶႃႈ။ ၵေႃႈႁဵတ်းႁႂ်ႈမၼ်းတိူဝ်းႁွၼ်ႉမႃး မိူၼ်ၸိူင်ႉၼင်ႇ သၽႃႇဝသိင်ႇဝႅတ်ႉလွမ်ႉၼႆၵေႃႈ မၼ်းၵေႃႈတုမ်ႉတိူဝ်ႉ ၼမ်ႉၶႅင်ၼႆၵေႃႈ ၸိူမ်ႈမႃးတိၵ်းတိၵ်း ပေႃးဝႃႈၼမ်ႉၶႅင်ၸိူမ်ႈၼႆ ၼမ်ႉပၢင်ႇလၢႆႇၵေႃႈ ၽိူမ်ႉၶိုၼ်ႈမႃး မၢင်ပိုၼ်ႉတီႈ မၢင်မိူင်း မၢင်မိူင်း ဢၼ်ယူႇႁိမ်းၾင်ႇပၢင်ႇလၢႆႇႁႃႉ ယူႇၸွမ်းၵုၼ်ႁႃႉ လႄႈၸိူင်ႉၼႆၼႆႉ မၼ်းၵေႃႈၼမ်ႉထူမ်ႈၶႃႈၼေႃႈ ၺႃးၼမ်ႉထူမ်ႈ မၢင်ပိုၼ်ႉတီႈၼႆႉ ၼႂ်းဢၼႃႇၵၢတ်ႈမိူဝ်းၼႃႈ တေဢမ်ႇၸၢင်ႈယူႇယဝ်ႉ ယွၼ်ႉပိူဝ်ႈဝႃႈၼမ်ႉၼႆႉမၼ်းၶိုၼ်ႈ ႁဵတ်းၸိူင်ႉၼႆၵေႃႈမီးၼႆၶႃႈဢေႃႈ။ ပဵၼ်သမ်ႉဝႃႈ ဝၼ်းဢီႈသင်ၵေႃႈ ဝၼ်းၵမ်ႇၽႃႇသုတ်းသဵင်ႈၼႆႉ ယင်းထႅင်ႈၵႆၼႃႇၼၼ်ႉၶႃႈၼႃႇၼေႃႈ ထႅင်ႈပဵၼ်လၢႆပၢၵ်ႇလၢႆႁဵင်ပီ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ၶႂ်ႈယွၼ်းပၼ်ၾၢင်ႉတိူၼ်ဝႃႈ လူၵ်ႈလုမ်ႈၾႃႉၼႆႉ မၼ်းဢမ်ႇၸႂ်ႈဢမတ တွၼ်ႈတႃႇမၼုတ်ႉသႃႉၵူၼ်းႁဝ်းၼႆၶႃႈ။ သင်ဝႃႈၵူၼ်းႁဝ်းၶႃႈ ဢမ်ႇၸွႆႈၵၼ်ႁၵ်ႉသႃသၽႃႇဝသိင်ႇဝႅတ်ႉလွမ်ႉ ပေႃးဝႃႈၼႆၸိုင် လွင်ႈၽေးသၽႃႇဝၼႆႉ မၼ်းတေတိူဝ်းႁၢဝ်ႈႁႅင်းမႃးတိၵ်းတိၵ်းႁေၵေႃႈ မၼ်းမိူၼ်တင်းဝႃႈ လူၵ်ႈလုမ်ႈၾႃႉၼႆႉ မၼ်းယူႇယၢပ်ႇမႃးတိၵ်းတိၵ်း တွၼ်ႈတႃႇမၼုတ်ႉသႃႉၵူၼ်းႁဝ်းၶႃႈၵူၺ်းၼႆၶႃႈ။ ၵၢၼ်တီႈသႂ်ႇၸႂ်လုမ်းလႃးတူၺ်းထိုင် ႁူမ်ႈမိုဝ်းၵၼ်ႁၵ်ႉသႃသၽႃႇဝသိင်ႇဝႅတ်ႉလွမ်ႉၼႆႉ ပဵၼ်ဢၼ်လွင်ႈယႂ်ႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ soha.vn ဢွၵ်ႇဝႆႉၼႆၶႃႈ။ ၼႂ်းတွၼ်ႈထီႉသွင်ၼႆႉ မၼ်းပဵၼ်ၾၢႆႇတၢင်းၼႃႇသႃႇၶဝ် ပိုၼ်ၽႄႈဝႆႉႁဵတ်းၼႆၶႃႈၼေႃႈ ပီႈၼွင်ႉၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ပေႃးဝႃႈဢုပ်ႇဢူဝ်းၵဵဝ်ႇၵပ်းလွင်ႈၼႆႉၼႆ ၵူၼ်းႁဝ်းၶႃႈၼႆႉ မၼ်းၸိူဝ်းၼိုင်ႈလႄႈၸိူဝ်းၼိုင်ႈၵေႃႈ ဝူၼ်ႉဢမ်ႇမိူၼ်ၵၼ်ၼႆၶႃႈၼေႃႈ။ မၢင်ၸိူဝ်းတႄႉၵေႃႈဝႃႈ ဢမ်ႇယုမ်ႇဢမ်ႇပဵၼ်လႆႈႁဵတ်းၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း လီၶႂ်ႈၶူဝ်ၼႃႇ တႄႉတႄႉၵေႃႈဢမ်ႇႁူႉၼႆၶႃႈၼႃႇ။ ထီႉသၢမ်တႄႉၵေႃႈ ၶဝ်ၵေႃႈလၢတ်ႈဝႃႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးၵူႈမိူဝ်ႈၵူႈဝၼ်းၼႆႉ ပဵၼ်သမ်ႉဝႃႈ ၵမ်ႇၽႃႇလူင်ၼႆႉ မၼ်းဢမ်ႇလွင်ႈ မၼ်းဢမ်ႇသုတ်းသဵင်ႈၵႂႃႇဝႃႈၼႆသေတႃႉ ၵူၺ်းၼႃႇ မၼ်းၵေႃႈၼႄၾၢင်ႁၢင်ႈမၼ်းမႃးလွႆးလွႆး မိူၼ်ၸိူင်ႉၼင်ႇ ၽေးၽႅၼ်ႇလိၼ်ဝႆ ၽေးၾႆးမႆႈ ၽေးၼမ်ႉထူမ်ႈ ၽေးၾူၼ် ၽေးမၢၵ်ႇႁဵပ်းၼႆ ဢမ်ႇတွၼ်ႉယၢမ်ႈႁၼ်ၵေႃႈ ယၢမ်ႈႁၼ်မႃး ပိုၼ်ႉတီႈဢၼ်ၼမ်ႉဢမ်ႇထူမ်ႈၵေႃႈ သမ်ႉႁၼ်မႃးႁဵတ်းၼႆႁေလႄႈ ၶဝ်တႄႉၵေႃႈႁၼ်ထိုင်ဝႃႈ မၼ်းပဵၼ်ဢတိၵ်ႈၼမိၵ်ႈ ဢၼ်တီႈၼႄမႃးဝႃႈ ဢၼ်ၽေးသၽႃႇဝၼႂ်းလူၵ်ႈလုမ်ႈၾႃႉလူင်ၼႆႉ မၼ်းၵေႃႈႁၢဝ်ႈၵျႃႉမႃးတိၵ်းတိၵ်းယဝ်ႉ ႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ႁေလႄႈ မၢင်ၵေႃႉပိူၼ်ႈၵေႃႈ လၢတ်ႈထႅင်ႈဝႃႈ ပေႃးဝႃႈပႂ်ႉတူၺ်းၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ မိူၼ်ၸိူင်ႉၼင်ႇ မိူင်းမႁႃႇဢမ်းၼၢတ်ႈၶဝ်တႄႉၵေႃႈ ပိူၼ်ႈတေႁူႉငဝ်းလၢႆးလႄႈ ပိူၼ်ႈႁၼ်သၢႆငၢႆဢၼ်ၼႆႉႁိုဝ်ၼႆ ပိူၼ်ႈၼႆႉၵေႃႈ ၶတ်းၸႂ်ၶိုၼ်ႈၵႂႃႇ ၼိူဝ်လိူၼ်ႁႃႉ ၼိူဝ်လၢဝ်ႁႃႉၶႃႈၼေႃႈ ၵႂႃႇၸွမ်းသွၵ်ႈႁႃပိုၼ်ႉတီႈ ဢၼ်တူဝ်မီးၸႂ်လႄႈ မၼုတ်ႉသႃႉ ၸၢင်ႈယူႇသဝ်း ႁဵတ်းၼႆယူႇၵူႈမိူဝ်ႈၵူႈဝၼ်းယဝ်ႉ ၼႂ်းဝၼ်းမိူဝ်ႈၼႆႉ ႁဵတ်းၸိူင်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈၶႃႈၼေႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇ ယဝ်ႉၵေႃႈလႆႈႁပ်ႉႁူႉငဝ်းလၢႆးလူၵ်ႈလုမ်ႈၾႃႉ မိူဝ်ႈလဵဝ်ပဵၼ်ႁိုဝ်မီးႁိုဝ်ယူႇယဝ်ႉၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ဢၼ်ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ယႃႇပေဝူၼ်ႉၼမ်လႄႈ ယႃႇပေတူၵ်းၸႂ်ၼင်ႇၵဝ်ႇၶႃႈၼႃႇ။ မၼ်းၸႂ်ႈဝႃႈမီးႁဝ်းၵေႃႉလဵဝ်ၵူၺ်းၼႆၶႃႈၼေႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ၵူၼ်းတင်းၵမ်ႇၽႃႇၼႆၶႃႈၼေႃႈ။ ဢၼ်ႁဝ်းၶႃႈလီႁူႉလႄႈလီႁဵတ်းတႄႉၵေႃႈ ဢၼ်လႂ်တီႈႁဝ်းၶႃႈၶႂ်ႈႁဵတ်းၶႂ်ႈသၢင်ႈဝႆႉ ႁဵတ်းဝႆႉလွင်ႈတၢင်းလီၼႆၵေႃႈ ၶပ်ႉၶိုင်ႁဵတ်းသၢင်ႈၵႂႃႇၵေႃႈဢမ်ႇၽိတ်းၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။